လႆႈသဵင်ၵမ်း။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ တွင်ႈပႆယိၼ်းသဵင်ၶႃႈ မႂ်ႇသုင်ၶႃႈ။ တွင်ႈလႆႈယိၼ်း ၵမ်းလဵဝ်ၵၼ်။ ယိၼ်းယဝ်ႉ ထွမ်ႇသဵင် ၵွၵ်ႉၵွၵ်ႉၵၵ်ႉၵၵ်ႉ။ ၼင်ႇယိၼ်းသဵင် ထွမ်ႇလႆႈသဵင်ၵမ်း။ မႂ်ႇသုင်ၶႃႈ။ ယိၼ်း ယိၼ်း ယိၼ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယိၼ်း။ မႂ်ႇသုင်ၶႃႈ သြႃႇၶူးမိူင်းလီ ဢွၵ်ႇပၼ်မၢႆၽူင်း မၢႆၽူင်း ၸႂ်ႉၼႂ်းၽူင်းၶႃႈ။ ပေႃးၽႂ်မီးမၢႆၽူင်း ၸိူဝ်းၼႆႉ မဵတ်ႉတႃႇလီ မဵတ်ႉတႃႇလီ တၢင်းႁၵ်ႉလီ ဢၸုၼ်းလီ ၵူၼ်းႁၵ်ႉၼမ် မဵတ်ႉတႃႇၼမ် မဵတ်ႉတႃႇလီ တၢင်းႁၵ်ႉလီ မီးငိုၼ်းမီးၶမ်း။ သြႃႇမိူင်းလီ ဢဝ်မႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈပေႃႈမႄႈပီႈၼွင်ႉတႆးၵေႃႉ တီႈႁၵ်ႉၵူႈၵေႃႉ ၽူႈထွမ်ႇငိၼ်းၵူႈၵေႃႉ ၵႂႃႇသိုဝ်ႉ ယူႇတီႈလႂ်ၵေႃႈ သိုဝ်ႉတီႈၼၼ်ႈၶႃႈၼႃႇ၊ ယူႇတီႈလႂ်သိုဝ်ႉတီႈၼၼ်ႈ၊ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႈ၊ သိုဝ်ႉႁႂ်ႈမိူၼ်ၼင်ႇ တီႈပေႃႈသြႃႇမိူင်းလီ လႆႈတႅမ်ႈလူင်းၵႂႃႇပၼ်သူၸဝ်ႈၼႆႉၼႃႇ။ 326 632 362 ၼႃႇ၊ 326 263 ႁႂ်ႈမိူၼ်ၼႆလီလီၼႃႇ၊ ႁႂ်ႈမိူၼ်ၼႆလီလီ။ ယဝ်ႉၵေႃႈ 3632 3263 လႄႈ 4236 3624 ၼႃႇ။ 4263 ၼႃႇ၊ 4263 4263 3663 ၼႆႉ ပဵၼ်ငိုၼ်းၵွၼ်ႈယႂ်ႇၶႃႈၼႃႇ။ 3663 ၼႆႉ ပဵၼ်ငိုၼ်းၵွၼ်ႈယႂ်ႇ။ ပေႃးဝႃႈ ႁႂ်ႈလႆႈငိုၼ်းၼမ်ဢိတ်းၼႆၵေႃႈ 36324 ၼႃႇ၊ 36324 36342 ဢမ်ႇၸႂ်ႈၶႃႈ ဢမ်ႇၸႂ်ႈ၊ 36324 36324 မႅၼ်ႈၼႃႇၶႃႈ၊ 36324။ ပေႃးဝႃႈ တူဝ် 3 တူဝ် 6 ၸပ်းၵၼ် 363 ဢၼ်ၼႆႉ လႆႈငိုၼ်းလီ၊ 24 မႅၼ်ႈၼႃႇၶႃႈ၊ 36324 ၸိူင်ႉၼႆ လႆႈငိုၼ်းၼမ်ၶႃႈၼႃႇ။ ပေႃးဝႃႈ လႆႈငိုၼ်း ဢၼ်လႆႈငိုၼ်းလီ မဵတ်ႉတႃႇလီ ပေႃးမီးၼႂ်းမၢႆၽူင်း ပေႃးၼႆၵေႃႈ ႁဝ်းဝႃႈ ႁႃငိုၼ်းဝၼ်းလႂ်ၵေႃႈ တေလႆႈငိုၼ်းၵူႈဝၼ်းၼၼ်ႉၼႃႇၼေႃႈ။ ယွၼ်ႉဝႃႈ ႁဝ်းၶႃႈမႃးၸႂ်ႉၽူင်း ၵၢပ်ႈမိူဝ်ႈလဵဝ်ၼႆႉ မီးၵူႈၵေႃႉၼႃႇ၊ မီးၵူႈၵေႃႉ၊ မၢင်ၵေႃႉမီးသွင်ၶိူင်ႈ၊ မၢင်ၵေႃႉ ၵႂႃႇတေႃႇၶႃႈ၊ မၢင်ၵေႃႉၵေႃႈ မီးၽူင်းသွင်ၶိူင်ႈ သၢမ်ၶိူင်ႈ ၼႆၼႃႇၼေႃႈ။ ၽူင်းၼႆႉၼႃႇ ၽူင်းၼိုင်ႈလုၵ်ႈ ၽူင်းသွင်လုၵ်ႈ ၼႆၼႃႇ ၵႂၢမ်းတႆး။ ပေႃးမီးၽူင်း တီႈၼိုင်ႈၵေႃႉၼႆႉ မီးသွင်လုၵ်ႈ သွင်လုၵ်ႈၼႆႉ လီဢႃႈ။ တႃႇလုၵ်ႈၼိုင်ႈ ႁႂ်ႈပဵၼ်တၢင်းႁၵ်ႉလီ မဵတ်ႉတႃႇလီ မိူၼ်ၸိူင်ႉၼင်ႇ ပေႃႈသြႃႇပၼ် ၼႃႇ တၢင်းႁၵ်ႉလီ မဵတ်ႉတႃႇလီ။ ထႅင်ႈလုၵ်ႈသမ်ႉ ႁႂ်ႈပဵၼ် မဵတ်ႉတႃႇပႃႇရမီႇဢမ်းၼၢတ်ႈၼႃႇ၊ မဵတ်ႉတႃႇပႃႇရမီႇဢမ်းၼၢတ်ႈ။ ထႅင်ႈလုၵ်ႈႁႂ်ႈၼႆ ႁႂ်ႈပဵၼ် မီးၼိုင်ႈၵေႃႉၼႆႉ မီးၽူင်းသွင်လုၵ်ႈ၊ ၵူၺ်းၵႃႈ ၼမ်ႇပၢတ်ႈၽူင်း ယႃႇႁႂ်ႈမိူၼ်ၵၼ်ၼႃႇ။ ပေႃးဝႃႈ ၵႂၢမ်းၶႄႇၼႆႉ ပိူၼ်ႈဝႃႈ မီးသွင် မီးသွင် ၼႆၶႅမ်ႉၼႃႇ ၼႃႇ၊ မီးယိင်း မီးယၢင် မီးယၢင် မီးယိင်း ၵႂၢမ်းၶႄႇဝႃႈၸိူင်ႉၼၼ်။ ပေႃးႁဝ်းဝႃႈတႆးၼႆႉ ဝႃႈႁိုဝ်ၼႆႉ မႆႈ ပေႃးမီးမိုဝ်းသၢႆႉ မိုဝ်းၶႂႃ မိုဝ်းၶႂႃ မိုဝ်းသၢႆႉ မီးၵၢင်ဝၼ်း မီးၵၢင်ၶိုၼ်း မီးၵၢင်ၶိုၼ်း မီးၵၢင်ဝၼ်း ၼႃႇ၊ မီးလိူၼ် မီးတႃဝၼ်း မီးတႃဝၼ်း မီးလိူၼ် မီးလိၼ် မီးၼမ်ႉ မီးၼမ်ႉ မီးလိူၼ် မီးၼမ်ႉ မီးလိၼ် မၼ်းမီးသွင်ဢၼ် သွင်ဢၼ်ၵူႈၵၼ် မၼ်းၶႅမ်ႉ။ တေႃႇသင် ၵူၼ်းၸၢႆးတင်းၵူၼ်းယိင်း ယင်းၵူႈၵၼ်၊ ၵူၼ်းယိင်းၵေႃႈ ၵူၼ်းၸၢႆးၵေႃႈ ယူႇၸွမ်းၵၼ် မီးတၢင်းၵျေႃႇၸႂ်သိူဝ်းၸႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ၼိုင်ႈၵေႃႉ မီးၽူင်းသွင်လုၵ်ႈ တိုၵ်ႉလီၶႃႈၼႃႇ တိုၵ်ႉလီဢႃႉ မီးၽူင်းသွင်လုၵ်ႈ။ ၽူင်းၼိုင်ႈလုၵ်ႈ သႂ်ႇၼိုင်ႈ သႂ်ႇ ဢၼ်ၼႆႉ သႂ်ႇတၢင်းႁၵ်ႉလီၼႆႉ တၢင်းႁၵ်ႉလီ မဵတ်ႉတႃႇလီ မီးငိုၼ်း ၼႆႉလုၵ်ႈၼိုင်ႈ။ ထႅင်ႈလုၵ်ႈသမ်ႉ သႂ်ႇပႃႇရမီႇ ဢမ်းၼၢတ်ႈၼႃႇ။ ပေႃးဝႃႈ ၼမ်ႇပၢတ်ႈၽူင်းၼႆႉ ပေႃးၸႂ်ႉ 32၊ 23၊ 26၊ 62 ၼႆႉ 46၊ 64၊ 42၊ 24 ၸိူဝ်းၼႆႉ မၼ်းပွင်ႇဝႃႈ တၢင်းႁၵ်ႉလီငိုၼ်းလီၼႃႇ တၢင်းႁၵ်ႉလီငိုၼ်းလီ မၼ်းလႆႈဢၵျူဝ်းၸိူဝ်းၼၼ်ႉၵမ်းလဵဝ် လႆႈတၢင်းႁၵ်ႉလီ လႆႈငိုၼ်းလီၼႃႇ။ ၵူၺ်းၼႃႇ ၵူၼ်းႁဝ်းၶႃႈၼႆႉ မၼ်းၸႂ်ႈဝႃႈ ပေႃးမီးငိုၼ်းၼေႃႈ ပေႃးမီးတၢင်းႁၵ်ႉဢဝ်ၼႆ မၼ်းယဝ်ႉႁႃႉၼႆ မၼ်းၵေႃႈပႆႇယဝ်ႉၼႃႇ မၼ်းယဝ်ႉ။ မၼ်းလူဝ်ႇမီးဢမ်းၼၢတ်ႈ မီးပႃႇရမီႇ လူဝ်ႇမီးပိၺ်ႇၺႃႇ လူဝ်ႇမီးတၢင်းၼမ်းၼႃႈၼေႃႈ။ ဢၼ်ၼၼ်ႉတေဝႆႉပဵၼ်တွၼ်ႈ ပဵၼ်တွၼ်ႈ။ တွၼ်ႈတႃႇမိူဝ်ႈၼႆႉ လုင်းသြႃႇမိူင်းလီ တေဢဝ်တူဝ်ၼပ်ႉဢၼ်မဵတ်ႉတႃႇလီ တၢင်းႁၵ်ႉလီ ငိုၼ်းလီ မႃးပၼ်သူၸဝ်ႈ။ ၶႃႈတေလၢတ်ႈၼႄဢထိပ်ႉပႄႇမၼ်းၼႃႇ။ သၢမ် ပွင်ႇဝႃႈပဵၼ်ၵူၼ်းၵႅၼ်ႇၶႅင် ပဵၼ်ၵူၼ်းႁဵတ်းၵၢၼ်ၵႆႉ ပဵၼ်ၵူၼ်းၵႆႉႁဵတ်းၵၢၼ်ၼႃႇ တူဝ်သၢမ်ၼႆႉၼႃႇ။ တူဝ်သၢမ် ပဵၼ်ၵူၼ်းၵႆႉ ပဵၼ်ၵူၼ်းၵႅၼ်ႇၶႅင် ပဵၼ်ၵူၼ်းၵႆႉႁဵတ်းၵၢၼ်ၼႃႇ တူဝ်သၢမ်ၼႆႉ ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင်။ တူဝ်သွင် တူဝ်သွင်ၼႆႉပွင်ႇဝႃႈ သဵၼ်ႈတၢင်းဢၼ်ငၢႆႈၵူႈမဵဝ်းၼႃႇ သဵၼ်ႈတၢင်းငၢႆႈၵူႈမဵဝ်း တၢင်းႁၵ်ႉလီ မဵတ်ႉတႃႇလီ မိူၼ်ၸိူင်ႉၼင်ႇ လိူၼ်မူၼ်း လိူၼ်လႅင်း မိူၼ်ၸိူင်ႉၼင်ႇ ပဵတ်းဢၼ်တီႈလုၺ်းယူႇၼိူဝ်ၼမ်ႉၼႃႇ ပဵတ်းၼႆႉ ပေႃးၶဝ်လုၺ်းၼိူဝ်ၼမ်ႉၼႆႉ ၶေႃးငွၵ်ႈမိူၼ်ၸိူင်ႉတူဝ်သွင်ၼႆႉလီလီၼၼ်ႉၼႃႇ။ တူဝ်သွင်ၼႆႉ ပိူၼ်ႈၵႂႃႇယိူင်ႈမႃးတူဝ်ပဵတ်းၼႃႇ တူဝ်သွင်ၼႆႉ ပိူၼ်ႈၵႂႃႇယိူင်ႈမႃးတူဝ်ပဵတ်း ၶေႃးပဵတ်းၼၼ်ႉၼႃႇ ပဵတ်းလုၺ်းၼမ်ႉၼေႃႈ ၼႃႇ။ တူဝ်သၢမ် ၵႅၼ်ႇၶႅင် ပဵၼ်ၵူၼ်းၵႆႉ တူဝ်သွင်ၼႃႇ ပဵၼ်တၢင်းလွတ်ႈ ပဵၼ်သဵၼ်ႈတၢင်းၼႃႇ ပဵၼ်သဵၼ်ႈတၢင်းဢၼ်မီးတၢင်းၵႂႃႇၵႂႃႇ။ ၵမ်းၼႆႉ တွင်းဢဝ်ၶႃႈၼေႃႈ။ တူဝ်သၢမ် ပွင်ႇဝႃႈ ပဵၼ်ၵူၼ်းၵႆႉ တူဝ်သၢမ်ၼႆႉ ပဵၼ်ၵူၼ်းၵႆႉ ပဵၼ်ၵူၼ်းၵႅၼ်ႇၶႅင် မီးႁႅင်းတူဝ်ႁႅင်းၸႂ်ၶႃႈ တူဝ်သၢမ်ၶႃႈၼႃႇ။ တူဝ်သၢမ် ပွင်ႇဝႃႈ ပဵၼ်ၵူၼ်းၵႆႉ ၵႅၼ်ႇၶႅင် မီးႁႅင်းတူဝ်ႁႅင်းၸႂ်ၼႃႇ။ ၵမ်းၼႆႉ တူဝ်သွင် ပဵၼ်သဵၼ်ႈတၢင်းလွတ်ႈ ပဵၼ်သဵၼ်ႈတၢင်းၵႂႃႇ မိူၼ်ႁိုဝ်ၼႆ မိူၼ်ၸိူင်ႉမႄႈၼမ်ႉလႆလူင်းၵႂႃႇၼၼ်ႉၼႃႇ တူဝ်သွင်ၼႆႉၼႃႇ ၵတ်းၵတ်းယဵၼ်ယဵၼ်။ ပေႃးသူၵႂႃႇႁၼ်ၼႂ်းႁူၺ်ႈၼႂ်းလွႆၼႆႉ ပေႃးႁၼ်ၼမ်ႉၼႆႉလႆလူင်းၵႂႃႇၼႂ်းၵီႈလွႆၼၼ်ႉ ၵတ်းၵတ်းယဵၼ်ယဵၼ် ၼၼ်ႉပဵၼ်တူဝ်သွင်ၶႃႈ။ တူဝ်သွင်ၼႆႉ ပဵၼ်ၵတ်းၵတ်းယဵၼ်ယဵၼ် ပဵၼ်ၼမ်ႉဢၼ်လႆၼႂ်းၵီႈလွႆၼၼ်ႉၼႃႇ။ ၵမ်းၼႆႉ တူဝ်သွင်ယဝ်ႉၼႃႇ ႁူဝ် တူဝ်ႁူၵ်းၼႃႇ တူဝ်ႁူၵ်းၼႆႉ ပိင်ႇၺႃႇၵေႃႈမီး ပိူၼ်ႈႁွင်ႉဝႃႈ ဢၼုပိင်ႇၺႃႇၼႃႇ ၵႂၢမ်းတႆးဝႃႈ ဢၼုပိင်ႇၺႃႇ ပၢႆးမွၼ်းၼႃႇ ပၢႆးမွၼ်း တွႆႇတိင်ႇ လဵတ်းတိင်ႇ ႁွင်ႉၵႂၢမ်း သေႇတလေႃး ႁႆႈၵွင်ႁႆႈမွင်း ၵႃႈၸၢတ်ႈၵႃႈသႅင် တွႆႇမွင်းဝႅင်း လဵတ်းၵီႇတႃႇ ပဝ်ႇပီႇ ၵူႈမဵဝ်းၵူႈပိူင်ၼႆႉ ပိူၼ်ႈႁွင်ႉဝႃႈ ဢၼုပိင်ႇၺႃႇ ၼႆႉပဵၼ်တူဝ်ႁူၵ်းၶႃႈ။ တူဝ်ႁူၵ်းၼႆႉ ပိင်ႇၺႃႇၵေႃႈမီး ယဝ်ႉၵေႃႈလီႁၵ်ႉၼႃႇ ယဝ်ႉၵေႃႈလီႁၵ်ႉ ယဝ်ႉၵေႃႈပဵၼ်တူဝ်မီးငိုၼ်းၼႃႇ ပဵၼ်ငိုၼ်းဢၼ်လႆႈယိပ်းၵမ်းလဵဝ်ၶႃႈ တူဝ်ႁူၵ်းၼႆႉၼႃႇ။ တူဝ်ႁူၵ်းၼႆႉ ပဵၼ်တူဝ်ငိုၼ်းဢၼ်လႆႈယိပ်းဢဝ်ၵမ်းလဵဝ် ဢၼ်မိုဝ်းႁဝ်းလႆႈယိပ်းဢဝ်ၼႆႉ ႁူၵ်းၼႆႉၼႃႇ။ တူဝ်ႁူၵ်းၼႆႉ ပဵၼ်ငိုၼ်းၼႃႇ ငိုၼ်းဢၼ်ႁဝ်းလႆႈမိုဝ်းယိပ်းပႆ။ ၵွပ်ႈပိူဝ်ႈၼၼ်လႄႈ ဢဝ်မႃးၸပ်းၵၼ် 3 2 6 ၼႃႇၶႃႈၼေႃႈ။ ၶႃႈၵေႃႈ ပိၼ်ႈၵႂႃႇပိၼ်ႈမႃး တႄႉတႄႉ မၼ်းလူဝ်ႇလႆႈထႅင်ႈတူဝ်ၵွၼ်ႇၼေႃႈ၊ မၼ်းလႆႈႁူၵ်းတူဝ်ၼႃႇ မီးႁႃႈတူဝ်ၵူၺ်းၼႃႇ၊ မၼ်းလူဝ်ႇလႆႈႁူၵ်းတူဝ် လူဝ်ႇဢဝ်ၵႃႈလႂ်ဝႆႉတူဝ်ၼႃႇ။ 3 2 6 မီးယဝ်ႉ၊ 6 2 3၊ 6 2 3 လူဝ်ႇမီးထႅင်ႈ 6 2 3 ၼႆႉၼေႃႈ။ ၸႂ်ႈဝႃႈ မၼ်းလူဝ်ႇလႆႈႁူၵ်းတူဝ်လူးၼႆႉ။ 3 2 6၊ 6 3 2၊ 3 6 2၊ 2 6 3၊ 3 2 6။ ၵမ်းၼႆႉထႅင်ႈ 6 2 3 ၼႃႇ၊ မၼ်းလူဝ်ႇလႆႈႁူၵ်းတူဝ်ၼႆႉ ၵႃႈၼႆႉၼႃႇ။ ၵမ်း တႅမ်ႈႁႂ်ႈတင်းတူဝ်ၵွၼ်ႇ။ မၼ်းလူဝ်ႇထႅင်ႈ 6 2 3 ၼေႃႈ၊ မၼ်းလူဝ်ႇလႆႈထႅင်ႈတူဝ်ၵွၼ်ႇၼႆႉ။ မၼ်းတေလႆႈႁူၵ်းတူဝ်လူးၼႃႇ။ ၼႂ်းႁူၵ်းတူဝ်ၼႆႉ ပဵၼ်ၸုမ်းတၢင်းၼိူဝ်ၶႃႈၼေႃႈ။ ၸုမ်းတၢင်းၼိူဝ်လႆႈႁူၵ်းတူဝ်။ ၵမ်းၼႆႉ မႃးတူၺ်းၸုမ်းၼႂ်းၵၢင်ၶႃႈ။ ၸုမ်းၼႂ်းၵၢင် ၸုမ်းၼႂ်းၵၢင်ၼႆႉ ၸုမ်းၼႂ်းၵၢင်ၼႆႉ မီးၵႃႈၼႆႉၵူၺ်း 3632 ၼႆႉ မီးၵႃႈၼႆႉၵူၺ်း။ ပေႃးဝႃႈ ပေႃးတေသႂ်ႇထႅင်ႈၵေႃႈ လူဝ်ႇသႂ်ႇ 24 ၵူၺ်းၼႃႇ။ လႄႈ ပေႃးတေသႂ်ႇထႅင်ႈ ဢၼ်ၼႆႉ ပေႃးတေသႂ်ႇထႅင်ႈၵေႃႈ သႂ်ႇလႆႈတင်းတူဝ် 36324 ႁဵတ်းၼႆၵေႃႈလႆႈၼႃႇ။ ပေႃးတေသႂ်ႇထႅင်ႈၵေႃႈ ဢၼ်ၼႆႉၵေႃႈ ၵႃႈၼႆႉၵေႃႈ ၶႅမ်ႉၼႃႇ သီႇတူဝ်ၼႆႉၼႃႇ။ ၵမ်းၼႆႉထႅင်ႈ 3263 ၼႆႉ ၼႆႉတႄႉ ငိုၼ်းၼမ်ၶႃႈၼႆႉ မၼ်းမီးသၢမ် မီးသွင်တူဝ်ၶႃႈၼႃႇ။ 3663 ၼႆႉ ငိုၼ်းၼမ်ၼႃႇ။ ၼႆႉတႄႉ ငိုၼ်းၼမ် ၼမ်လိူဝ်ၸုမ်းၼႆႉ။ ဢၼ်ၼႆႉ တၼ်းတၼ်း ဢၼ်ၼႆႉ ၼမ်ၼႃႇ။ ဢၼ်ၼႆႉ ၼမ် ငိုၼ်းၼမ် ၼႂ်းၵၢင်ၼႆႉ ငိုၼ်းၼမ်။ ၵမ်းၼႆႉသမ်ႉ ၸုမ်းၼႆႉ ဢထိပ်ႉပႄႇ မိူဝ်ႈၵႆႈလၢတ်ႈၼႄၼေႃႈ သၢမ်ၼႆႉ ပွင်ႇၸိူင်ႉႁိုဝ် ႁူၵ်းပွင်ႇၸိူင်ႉႁိုဝ် သၢမ်ပွင်ႇၸိူင်ႉႁိုဝ် သွင်ပွင်ႇၸိူင်ႉႁိုဝ် လၢတ်ႈယဝ်ႉ။ ၵမ်းၼႆႉ မႃးတူၺ်းထႅင်ႈၸုမ်းၼႆႉၶႃႈ။ ၸုမ်းၼႆႉပဵၼ် 4236 3624။ ၵမ်းၼႆႉ တေလၢတ်ႈၼႄ ဢထိပ်ႉပႄႇ တီႈပွင်ႇတၢင်းတႂ်ႈသုတ်းၶႃႈ။ ထႅဝ်တၢင်းတႂ်ႈၼႆႉ 4236 3624။ ဢၼ်ၼႆႉတႄႉ ပေႃးမီးသမ်ႉ 42 ၼႆႉ တၢင်းႁၵ်ႉလီ ငိုၼ်းလီ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃလၢတ်ႈ မေႃၵပ်းသိုပ်ႇပိူၼ်ႈ။ 42 ၼႆႉၼႃႇ 4224 ၼႆႉ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈၼႃႇ။ ၵူၼ်းဢၼ်မီး 4224 ၼႆႉ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ယဵၼ်ႇငႄႈသၢမ်ပိူင်ၼႆႉ ယူႇၼႂ်း 4224 ၶႃႈ။ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းႁူႉတီႈသုင်တီႈတႅမ်ႇ ပဵၼ်ၵူၼ်းမေႃလၢတ်ႈ ပဵၼ်ၵူၼ်းမေႃၵပ်းသိုပ်ႇ ၵူႈၽၢႆႇၽၢႆႇ ၵူႈသႅၼ်းသႅၼ်း ၵူႈၸိူဝ်းၸိူဝ်း ၵူႈပၢႆးပၢႆး။ ဢၼ်ၼႆႉ 4224 ၼႃႇ။ မိူဝ်ႈၵႆႈ 23 ၼႃႇ ပဵၼ်မဵတ်ႉတႃႇလီ ဢၸုၼ်းလီ 23 တၢင်းႁၵ်ႉလီ။ ယဝ်ႉၵေႃႈ 36 ငိုၼ်းၵေႃႈလီ ၵၢၼ်ငိုၼ်းၵေႃႈလီ မဵတ်ႉတႃႇၵေႃႈလီ မဵတ်ႉတႃႇၵေႃႈလီ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီ ၼႃႇ။ 36 ၼႆႉ မဵတ်ႉတႃႇၵေႃႈလီ တၢင်းႁၵ်ႉလီ။ ဢၼ်ၼႆႉ သျႄးၼမ်ၼမ်ၶႃႈၼႃႇ သျႄးၵၼ်ၼမ်ၼမ်။ လုင်းသြႃႇမိူင်းလီ ပႂ်ႉလွမ်တူၺ်း ပေႃႈမႄႈပီႈၼွင်ႉၶဝ် ၼိုင်ႈၵေႃႉၼိုင်ႈသျႄး ၼိုင်ႈၵေႃႉၼိုင်ႈသျႄး။ ပေႃးႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးၼႆ ႁဝ်းလူဝ်ႇၸွႆႈၵၼ်ၶႃႈ။ ပေႃးႁဝ်းၶႃႈၵျႃႉၵေႃႉလဵဝ် မၼ်း ငႃးမဵတ်ႉၼိုင်ႈ ဢမ်ႇပဵၼ်ၼမ်ႉမၼ်း၊ မႆႉတူၼ်ႈၼိုင်ႈ ဢမ်ႇပဵၼ်လူင်ၶဵဝ်၊ ၵူၼ်းၵေႃႉလဵဝ် ဢမ်ႇပဵၼ်ႁိူၼ်းလႆႈ ၼၼ်ႉၼႃႇ ၸႃႉ။ ပေႃးၵူၼ်းၵေႃႉလဵဝ်ၼႆႉ ဢမ်ႇပဵၼ်ဝၢၼ်ႈလႆႈ။ ၵွပ်ႈပိူဝ်ႈလူဝ်ႇမီးၼမ်ၼမ် လူဝ်ႇမီးတႆးၵေႃႉၼမ်ၼမ်။ သူၸဝ်ႈၼႆႉ ပဵၼ်ၵူၼ်းမီးဢူဝ်းၵၢတ်ႇ ပဵၼ်ၵူၼ်းမီးတိုဝ်ႉတၢင်းလီ လႆႈထွမ်ႇပေႃႈသြႃႇမိူင်းလီ လႆႈပဵၼ်တႆးၵေႃႉပေႃႈသြႃႇမိူင်းလီ သူၸဝ်ႈသျႄးပၼ်တႆးၵေႃႉလႄႈ သျႄးပၼ်တႆးၵေႃႉလႄႈ တိုၵ်းသျႄးလႄႈ တိုၵ်းသျႄးပၼ်တႆးၵေႃႉၼမ်ၼမ်။ ၼႆႉ ပေႃးၽႂ်သျႄးၼႆ ၵုသူဝ်ႇယႂ်ႇထူၼ်ႈၼႃႇၼႆႉ ပဵၼ်တူဝ်ၼပ်ႉ မဵတ်ႉတႃႇလီ တၢင်းႁၵ်ႉလီ ငိုၼ်းလီ မီးငိုၼ်း မီးမဵတ်ႉတႃႇ။ ပေႃးၽႂ်သျႄးၼႆ ပဵၼ်ၵူၼ်းမီးမဵတ်ႉတႃႇလီ လၢပ်ႈလီ ၵႃႉၶၢႆလီ မီးၼႃႈၵၢၼ်လီ မီးၵူၼ်းႁၵ်ႉၼမ်။ လုင်းသြႃႇတေယွၼ်းသူးပၼ် ၵူၼ်းၵေႃႉလႂ်သျႄး။ ပႂ်ႉတူၺ်း ပႆႇႁၼ်ၼႆၵေႃႈ ၵူၼ်းသျႄးၼႆႉ သျႄးၶႃႈ သျႄးၶႃႈ ၽိုၵ်းသျႄး ပေႃးဢမ်ႇမေႃၵေႃႈၽိုၵ်း ပေႃးဢမ်ႇမေႃၵေႃႈၽိုၵ်း ပေႃးဢမ်ႇပႆႇမေႃသျႄးၵေႃႈ ၽိုၵ်းသျႄး။ ဢဝ်ႁူဝ်မႄႈမိုဝ်းၼဵၵ်း ယႃႇပၢင်ႇၼႃႇ ၼဵၵ်းသျႄးပၼ်တႆးၵေႃႉၼႃႇ။ ႁႂ်ႈႁဝ်းလႆႈပႃးၵၼ်ၶိုၼ်ႈယႂ်ႇမႂ်ႇသုင် ပႃးၵၼ်မီးငိုၼ်းမီးၶမ်းၼမ်ၼမ် မီးၵူႈၵေႃႉ မၢၵ်ႈမီးၵူႈၵေႃႉ လီၵူႈၵေႃႉ မဵတ်ႉတႃႇလီၵူႈၵေႃႉ ငိုၼ်းၶမ်းလီၵူႈၵေႃႉ။ သျႄးၶႃႈ သျႄးၶႃႈ။ ၵေႃႉၼႆႉယုၵ်ႉမိုဝ်းပၼ်ၼႃႇ ၵေႃႉၼႆႉ ၵေႃႉၼႆႉပႆႇသျႄး။ พี่แดง แชร์หน่อย แชร์หน่อย แชร์เลยครับ ၼႃႇ แชร์เลยครับ ၼႃႇ ႁူႉၸၵ်းၵေႃႉၼႆႉၵူၺ်း ႁူႉၸၵ်းၵေႃႉၼႆႉၵူၺ်းၼႆႉ တူဝ်ၼႆႉ ႁူႉၸၵ်းၸိုဝ်ႈၼႆႉၵႃႈ ၶိုၼ်ႈမႃးၵေႃႈ ယုၵ်ႉၼိဝ်ႉမိုဝ်းပၼ်ၼႃႇ ၵူတ်းသျႄးၶႃႈ ၵူတ်းသျႄးၶႃႈ ၵူတ်းသျႄး။ ပေႃးမီးၵူၼ်းသျႄးၼမ်ၵေႃႈ တေဢွၵ်ႇထႅင်ႈဢၼ်ၼႆႉ။ မိူဝ်ႈလဵဝ်ၼႆႉ ႁၢင်ႈႁႅၼ်းဝႆႉဝႃႈ ႁၢင်ႈႁႅၼ်းဝႆႉထႅင်ႈသီႇၽိုၼ်ၵွၼ်ႇ။ ဝႆႈသႃႇထု ဝႆႈသႃႇထု သျႄးယဝ်ႉၶႃႈ။ လီၸိူင်ႉၼႆၶႃႈ သျႄးယဝ်ႉၶႃႈ။ တိုၵ်ႉမီးၸဝ်ႈၼိုင်ႈ မီးသွင်ၸဝ်ႈၶႃႈ။ သႃႇထု သႃႇထု ယွၼ်းသူးႁႂ်ႈလၢပ်ႈလီ ယွၼ်းႁႂ်ႈမဵတ်ႉတႃႇလီ ယွၼ်းႁႂ်ႈလႆႈငိုၼ်းလီၼႃႇ။ သူၸဝ်ႈသျႄးပၼ်လုင်းသြႃႇမိူင်းလီ လုင်းသြႃႇမိူင်းလီၵေႃႈ ဝႆႈၽြႃးၵူႈဝၼ်း ပရိၵ်ႈၵီႇ 11 သုၵ်းၼႆႉ လွတ်ႈၵူႈဝၼ်းၼႃႇ ဝႆႈၽြႃးၵူႈဝၼ်း ယွၼ်းႁႂ်ႈ ၽူႈထွမ်ႇငိၼ်းႁဝ်းၶဝ် လႆႈလီ မိူၼ်ၼင်ႇ တၢင်းမုင်ႈမွင်း လုင်းသြႃႇမိူင်းလီ ယွၼ်းသူးပၼ်သေၵမ်း။ ၵေႃႉလႂ်သျႄးပၼ် ႁႂ်ႈၵေႃႉၼၼ်ႉလၢပ်ႈလီ၊ ၵေႃႉလႂ်သျႄးပၼ် လုင်းသြႃႇမိူင်းလီၵေႃႈ ၵေႃႉၼၼ်ႉႁႂ်ႈလၢပ်ႈလီ ႁႂ်ႈမဵတ်ႉတႃႇလီ ႁႂ်ႈငိုၼ်းလီၵမ်းလဵဝ်၊ ႁႂ်ႈႁၼ်ဢၵျူဝ်းၵမ်းလဵဝ်၊ ႁႂ်ႈလႆႈၽွၼ်းလီၵမ်းလဵဝ်။ ၵေႃႉလႂ်သျႄးပၼ်ၵေႃႈ ၸေႇတၼႃႇၶႃႈ ၽိူၵ်ႇတိုၼ်ႇၶၢဝ်သႂ်၊ ၵေႃႉလႂ်လႄႈသျႄးပၼ်ၵေႃႈ ႁႂ်ႈၵေႃႉၼၼ်ႉလႆႈငိုၼ်းလီ တၢင်းႁၵ်ႉလီ မဵတ်ႉတႃႇလီ၊ လႆႈငိုၼ်းလီ မဵတ်ႉတႃႇလီ၊ တၢင်းႁၵ်ႉလီ မဵတ်ႉတႃႇလီ လႆႈငိုၼ်းလီ။ ၼႃႇ မီး လူဝ်ႇဢဝ်ပဵၼ်လွႆး ပဵၼ်လွႆး ၼႃႇ ႁႂ်ႈပဵၼ်လွႆး မီးလွင်ႈၵႂႃႇ ဢၼ်ၼႆႉဝႆႉၵွၼ်ႇ။ ၸူမ်းဢဝ်ၶႃႈ ၶႃႈတေဢဝ် ၶႃႈတေသိုပ်ႇထႅင်ႈဢၼ် ဢၼ်ၼႆႉပဵၼ်ၸုမ်းမဵတ်ႉတႃႇလီ ၸုမ်းဢၼ်မဵတ်ႉတႃႇလီႁေ တၢင်းႁၵ်ႉလီႁေ မီးငိုၼ်းႁေၼႆႉ မိူဝ်ႈၼႆႉ ၶႃႈတေၵိုတ်းဝႆႉၵႃႈၼႆႉတွၼ်ႈၼိုင်ႈ ၶႃႈတေဢဝ်မႃးထႅင်ႈၼႃႇ ၶႃႈတေဢဝ်မႃးထႅင်ႈ။ ၶွပ်ႈၸႂ်ၶႃႈ ၶွပ်ႈၸႂ် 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 ၵူႈၵေႃႉၵူႈၸဝ်ႈၶႃႈ။ ၶႃႈႁၢင်ႈႁႅၼ်းဝႆႉတႃႇသီႇဢၼ် ၶႃႈတေၵႂႃႇမႃးထႅင်ႈၵွၼ်ႇၼႃႇ။ မိူဝ်ႈလဵဝ်ၼႆႉ ၶွပ်ႈၸႂ်ၶႃႈ ၵူႈၵေႃႉၶႃႈ မႂ်ႇသုင်ၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မၢႆၽူင်းၶႃႈ မၢႆၽူင်း မၢႆၽူင်း မၢႆထူဝ်းရသပ်း ပဵၼ်ပိူဝ်းထူဝ်းရသပ်းၼႃႇ။ ဢၼ်ၼႆႉပဵၼ်ပိူဝ်းထူဝ်းရသပ်း ၵႂၢမ်းမၢၼ်ႈဝႃႈမၢႆၽူင်းဝႃႈ ၵႂၢမ်းထႆးဝႃႈမၢႆထူဝ်းရသပ်းၼႃႇ ၵႂၢမ်းတႆးႁွင်ႉဝႃႈမၢႆၸၢၵ်ႈလၢတ်ႈၼႆၼႃႇ။ တွင်းဝႆႉၶႃႈလႃႈ။ ၵႂၢမ်းတႆးပိူၼ်ႈႁွင်ႉဝႃႈမၢႆၸၢၵ်ႈလၢတ်ႈၼႃႇ တႆးၼႆႉႁွင်ႉဝႃႈၸၢၵ်ႈလၢတ်ႈ ထႆးဝႃႈ โทรศัพท์ ၼႃႇ ၵႂၢမ်းထႆးၼႆႉဝႃႈ โทรศัพท์ ၼႃႇ ပီႈၼွင်ႉထႆး မိူင်းထႆး ပိူၼ်ႈႁွင်ႉဝႃႈ โทรศัพท์ ၼႃႇ မၢႆထူဝ်းရသပ်း။ မၢၼ်ႈၼႆႉပိူၼ်ႈဝႃႈ ၽူင်း ၼႃႇ ၵႂၢမ်းမၢၼ်ႈၼႆႉဝႃႈ ၼမ်ႇပၢတ်ႈၽူင်း ၼမ်ႇပၢတ်ႈၽူင်း ၼႃႇ ပေႃးဝႃႈမၢၼ်ႈၼႆႉဝႃႈ ၼမ်ႇပၢတ်ႈၽူင်း ပေႃးဝႃႈၼမ်ႇပၢတ်ႈၽူင်းၼႆႉပဵၼ်မၢၼ်ႈၼႃႇ ၵႂၢမ်းမၢၼ်ႈၼႃႇ ၼမ်ႇပၢတ်ႈၽူင်း ၽူင်းၼမ်ႇပၢတ်ႈ ၽူင်းၼမ်ႇပၢတ်ႈ ၼမ်ႇပၢတ်ႈၽူင်း ၽူင်းၼမ်ႇပၢတ်ႈ ၼႆႉၼႃႇ ၵႂၢမ်းမၢၼ်ႈဝႃႈ ၽူင်းၼမ်ႇပၢတ်ႈ ၼမ်ႇပၢတ်ႈၽူင်း ၽူင်းၼမ်ႇပၢတ်ႈ ၼႃႇ ၽူင်းၼမ်ႇပၢတ်ႈ ၽူင်းၼမ်ႇပၢတ်ႈ လၢတ်ႈၵႂၢမ်းမၢၼ်ႈဢိတ်းၵႂႃႇ ငွေရေး အချစ်ရေး ကောင်းတယ် ၼႆဝႃႈၼႃႇ တၢင်းႁၵ်ႉလီ ငိုၼ်းလီ ၼႆဝႃႈၼႃႇ ပဵၼ်မၢႆၽူင်းၶႃႈ ပဵၼ်မၢႆၽူင်းၼႃႇ ၸႂ်ႉၼႂ်းမၢႆၽူင်းၶႃႈ ၵႂႃႇသိုဝ်ႉႁဵတ်းမၢႆၽူင်းၶႃႈၼႃႇ ၸွမ်းၶႃႈ ၶွပ်ႈၶုၼ်းၶႃႈ။